ต้นสลากนะครับ ที่วัดเปียงหลวงนะครับผม ถวายแก่พระภิกษุสามเณรนะครับผม ทั่วอำเภอเวียงแหงนะครับ ယူႇတင်းတူၼ်ႈၼႃႇ ထွတ်ႇပၼ်ၸဝ်ႈသၢင်ႇႁႃႉတေႃႈ ႁႃႉ တွင်းလူႇတင်းတူၼ်ႈၼႃႇ ၸဝ်ႈသၢင်ႇၵေႃႈ ႁပ်ႉတၢင်ႇတီႈ ပိူၼ်ႈလူႇပၼ်တင်းတူၼ်ႈၼႆႉၼႃႇ ႁႃႉ ႁပ်ႉတၢင်ႇတီႈဝႆႉၼႆႁိုဝ်။ မၼ်းၵေႃႈလူႇတင်းတူၼ်ႈၵၼ်ၼေႃႈ။ လူႇတင်းတူၼ်ႈၵၼ်ၼႆၼေႃႈ။ ဢေႃႈ ၵၢပ်ႈလူႇႁႂ်ႈၼႆယဝ်ႉ။ ဢဝ်တူၼ်ႈၵၢပ်ႈလူႇႁႂ်ႈ ယူႇတင်းတူၼ်ႈၼႆႉ ၸဝ်ႈမိူဝ်းၵူၺ်းဢႃႈ။ ယူႇတူၼ်ႈဝႃႈႁႂ်ႈလႄႈၼႃႇၶႃႈ။ တေပဵၼ်တႃႇရႃႇမႃး တႃႇရႃႇယူႇထုပ်ႉ။ ထႅင်ႈတူၼ်ႈ ထႅင်ႈတူၼ်ႈ ၸွမ်းမီး ၽႂ်မႃးၸွင်ႇဢဝ်ဝႃႈ လူႇၶိုၼ်ႈၼိူဝ်ဝတ်ႉႁႃႉတေႃႈ။ ဢႃႇယု ဝၼ်ႇၼေႃး သုၶင်ႇ ပလင်ႇ သလၵ်ႉ ၽတ်ႉတႃႇၼင်ႇ ၼိပ်ႉပႃႇၼင်ႇ ၽ